မိူဝ်ႈၵူၼ်းၶိုၼ်ႈၶဵင်ႇဢဵၼ်ႁႅင်းၸဝ်ႈၼၵႃးလႄႈ ၸင်ႇလႆႈပဵၼ်မႃးလွင်ႈတွပ်ႇတႅၼ်း ဢၼႃႇလီၵူဝ်လူင် ၼႆႉပဵၼ်တီႈတႄႇၵိူတ်ႇၶွင်မိူင်းသၵုၼ်ႇၼၶွၼ်းလႄႈ ၼွင်ႁၢၼ်လူင်။ ၵွပ်ႈပိူဝ်ႈဝႃႈ လွင်ႈဢၼ်ဝၢၼ်လီၼၼ်ႉ တေလႆႈလႅၵ်ႈမႃးလူၺ်ႈသၢႆၸႂ်။ ၵွပ်ႈပိူဝ်ႈၸိူင်ႉၼၼ် လွင်ႈၶၢဝ်ႇၼႆႉ တေလီထွမ်ႇလႄႈ တေမီးတၢင်းသိူဝ်းၸႂ်ၵႃႈႁိုဝ်ၼႆၼၼ်ႉ ႁဝ်းမႃးႁပ်ႉထွမ်ႇၸွမ်းၵၼ် တီႈၼႂ်းဢပုမ်ႇဢၼ်ၶႃႈႁဝ်းလႆႈဢဝ်မႃးပိၼ်ႇၶႆႈၼႄ ဢၼ်မီးၸိုဝ်ႈဝႃႈ ၽၢၼ်းတွၼ်ႉ ဢမ်ႇၼၼ်ၵေႃႈ ၽၢၼ်းၽိူၵ်ႇ။ ၵူၺ်းၵႃႈ ၸူဝ်ႈပႆႇၵႂႃႇထွမ်ႇဢပုမ်ႇၼႆႉ ၶႃႈႁဝ်းၶႂ်ႈတုၵ်းယွၼ်းထိုင် ၽူႈပၼ်ႁႅင်းႁဝ်းၶႃႈၵူႈၵေႃႉ ၶႅၼ်းတေႃႈၶဝ်ႈၵႂႃႇတီႈၼႂ်းတိၵ်ႉတွၵ်ႉယဝ်ႉ ၶဝ်ႈၵႂႃႇတႅမ်ႈႁႃဝႃႈ ဢပုမ်ႇလီထွမ်ႇၼႆသေ ၵႂႃႇတိတ်းတၢမ်းဝႆႉပၼ် ၶွင်ႉၶႃႈႁဝ်း တီႈၼႂ်းတိၵ်ႉတွၵ်ႉၽွင်ႈၶႃႈ။ ၶွင်ႉႁဝ်းတိုၼ်းၶႃႈႁဝ်း တိုၼ်းတႅမ်ႈဝႆႉဝႃႈ ဢပုမ်ႇလီထွမ်ႇၼႆသေ ၶႅၼ်းတေႃႈတိတ်းတၢမ်းဝႆႉပၼ် ၶွင်ႉႁဝ်းတိုၼ်းၶႃႈႁဝ်းၼႆသေၵမ်းၶႃႈၼႃႈၵူႈၵေႃႉ။ ၶႅၼ်းတေႃႈတိတ်းတၢမ်းယဝ်ႉ ၸွႆႈလႆႈၸွႆႈသျႄးပၼ်ၽွင်ႈၶႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉ ၸင်ႇလႆႈမီးမိူင်းမိူင်းၼိုင်ႈ ဢၼ်မီးၸိုဝ်ႈဝႃႈ ဢိၼ်ႇထပထၼၶွၼ်းၼႆသေ လႄႈ တီႈဝၢၼ်ႈမိူင်းၼႆႉၵေႃႈ ပဵၼ်ဝၢၼ်ႈမိူင်းဢၼ်ယိုင်ႈယႂ်ႇ တီႈၼႂ်းၸဵင်ႇၸၢၼ်းဝၼ်းဢွၵ်ႇသေ လႄႈ ဝၢၼ်ႈမိူင်းၼႆႉၵေႃႈ ၸင်ႇလႆႈမီး ၸဝ်ႈၶုၼ်ႁေႃၶမ်းဢုပ်ႉပိူင်ႇ။ ၵူၺ်းၵႃႈ ဝၼ်းၼိုင်ႈ ဢၼ်ပဵၼ်ၸဝ်ႈၶုၼ်ႁေႃၶမ်းၼႆႉ ၸင်ႇလႆႈယုၵ်ႉယွင်ႈ ဢၼ်ပဵၼ်ၶုၼ်ၶွမ် ၵေႃႉဢၼ်ပဵၼ်လုၵ်ႈၸၢႆးတူဝ်ၸဝ်ႈၵဝ်ႇ လႆႈၵႂႃႇပူၵ်းတင်ႈဝၢၼ်ႈမိူင်း ယူႇတီႈႁိမ်းၵႄးၼွင်ႁၢၼ်ၼႆသေ လႄႈ မူႇဝၢၼ်ႈဢၼ်ၼႆႉၵေႃႈ ၸင်ႇလႆႈတၢင်ႇၸိုဝ်ႈဝႃႈ ဝၢၼ်ႈၼွင်ႁၢၼ် ယႂ်ႇမႃးပဵၼ်မိူင်းလူင်သေ ၵမ်းၼၼ်ႉၵေႃႈ ၸင်ႇလႆႈယုၵ်ႉဢဝ် ဢၼ်ပဵၼ်ၶုၼ်ၶွမ်ၼႆႉ ၶိုၼ်ႈပဵၼ်ၸဝ်ႈၶုၼ်ႁေႃၶမ်း လႄႈ ဢၼ်ပဵၼ်မိူင်းၼွင်ႁၢၼ်ၼႆႉၵေႃႈ ၸင်ႇလႆႈမီးဢမ်းၼၢတ်ႈယိုင်ႈယႂ်ႇတႄႉတႄႉဝႃႈဝႃႈသေ ဢမ်ႇဝႃႈတေပဵၼ်ၼႃႈဝၼ်းတူၵ်း ၼႃႈဝၼ်းဢွၵ်ႇလႄႈ ၵူႈၸဵင်ႇၵူႈပႃႈၵေႃႈ တိုၼ်းပဵၼ်ၵူၼ်းၼပ်ႉယမ်ယူႇၵူႈၽၢႆႇသေ ၵွပ်ႈပိူဝ်ႈဝႃႈ လူၺ်ႈတီႈဢဵၼ်ႁႅင်း ဝၢၼ်ႈမိူင်းၼွင်ႁၢၼ်ၼႆႉ ယိုင်ႈယႂ်ႇသေ ၸိုဝ်ႈသဵင်ၵေႃႈလိုဝ်းလင်သေ ၸင်ႇလႆႈပဵၼ်မိူင်းဢၼ်တၢမ်းမိူင်း ဢိၼ်ႇထပထၼၶွၼ်းၼႆသေ ပဵၼ်ဝၢၼ်ႈမိူင်းဢၼ်ယိုင်ႈယႂ်ႇမႃး လႄႈ ယူႇမႃးဝၼ်းၼိုင်ႈ ဢၼ်ပဵၼ်ၶုၼ်ၶွမ်ၵေႃႈ ၸင်ႇလႆႈမီးလုၵ်ႈၸၢႆး ဢၼ်မီးၸိုဝ်ႈဝႃႈ ၸဝ်ႈၸၢႆး သုရဢုထူၵ်းၼႆသေ ပဵၼ်ၸဝ်ႈၸၢႆးဢၼ်မီးမုၼ်ၵၢမ်ႇပႃႇရမီႇ လႄႈ မီးဢဵၼ်ႁႅင်းယိုင်ႈယႂ်ႇတႄႉတႄႉ။ ၵွပ်ႈပိူဝ်ႈဝႃႈ မိူဝ်ႈၽွင်းမၼ်းၵိူတ်ႇမႃးၼၼ်ႉ ၸင်ႇလႆႈမီးလွင်ႈပႅၵ်ႇပိူင်ႈ ၽုတ်းပေႃႇမႃးၸွမ်း ၵွပ်ႈပိူဝ်ႈယူႇယူႇၵေႃႈ ၸင်ႇလႆႈမီးၼမ်ႉမႆႈဢၼ်ၽုတ်းပေႃႇမႃး တီႈၼႂ်းပႃႇထိူၼ်ႇႁိမ်းဝၢၼ်ႈမိူင်းၼၼ်ႉ မိူဝ်ႈဝၼ်းဢၼ်မၼ်းၵိူတ်ႇသေ ထႅင်ႈလွင်ႈၼိုင်ႈၼၼ်ႉၵေႃႈ ၸင်ႇလႆႈမီးလၢပ်ႇၵႄႈၶႅၼ်ႇဢွၵ်ႇမႃးၸွမ်း မိူဝ်ႈၽွင်းမၼ်းၵိူတ်ႇမႃးၼၼ်ႉသေ လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၸဝ်ႈၸၢႆး သုရဢုထူၵ်းၵေႃႈ ၸင်ႇလႆႈၵေႃႉယႂ်ႇၶိုၼ်ႈမႃး ဢသၢၵ်ႈလႆႈ 15 ပီ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈပေႃႈၶုၼ်ၶွမ်ၵေႃႈ ၸင်ႇလႆႈလပ်းတႃလိုမ်းမိူင်း။ ၸဝ်ႈၸၢႆး သုရဢုထူၵ်းၵေႃႈ ၸင်ႇလႆႈၶိုၼ်ႈဢုပ်ႉပိူင်ႇ ဝၢၼ်ႈမိူင်းၼွင်ႁၢၼ်လူင် သိုပ်ႇၵႂႃႇထႅင်ႈသေ လႄႈ မၼ်းၸင်ႇလႆႈမီးလုၵ်ႈၸၢႆးယူႇသွင်ၵေႃႉ ဢၼ်မီးၸိုဝ်ႈဝႃႈ ၸဝ်ႈၸၢႆးၽိင်ႇၶႃႇလ လႄႈ ၸဝ်ႈၶမ်းလႅင်။ လႄႈ ယူႇမႃးဝၼ်းၼိုင်ႈ ဢၼ်ပဵၼ်ၸဝ်ႈၸၢႆး သုရဢုထူၵ်းၼႆႉၵေႃႈ ၸင်ႇလႆႈၵႂႃႇလႄႇလဵပ်ႈတူၺ်း လႅၼ်လိၼ်မၼ်းပွတ်းတႂ်ႈသေ ၸင်ႇလႆႈၵႂႃႇထိုင်တီႈလႅၼ်လိၼ်ၸပ်းမိူင်း ဢိၼ်ႇထပထၼၶွၼ်း လႄႈ တင်းမိူင်းၼွင်ႁၢၼ်လူင်။ တီႈၼႆႈၵေႃႈ ၸင်ႇလႆႈပဵၼ်ၵႄးၼမ်ႉမုၼ်း လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ် သုရဢုထူၵ်းၵေႃႈ ၸင်ႇလႆႈငိၼ်းႁူႉတီႈသိုၵ်းႁၢၼ်ၶဝ်ဝႃႈ မႄႈၼမ်ႉဢၼ်ၼႆႉ ၵွပ်ႈပိူဝ်ႈဝႃႈ ၵေႃႉပဵၼ်ၶုၼ်ၶွမ် လႄႈ တင်းၶုၼ်ပူႇၶဝ်ၼႆႉ လႆႈယုၵ်ႉမွပ်ႈဢၢပ်ႈပၼ် ၼႃႈတီႈပုၼ်ႈၽွၼ်း ႁႂ်ႈၸဝ်ႈၶုၼ်ၼၵႃး လႆႈပဵၼ်ၽူႈဢုပ်ႉပိူင်ႇၼႆသေ မိူဝ်ႈယၢမ်းၼင်ႇၼၼ်ၵေႃႈ မိူဝ်ႈၽွင်းဢၼ်ၸဝ်ႈၼိူဝ်ႁူဝ် သုရဢုထူၵ်း လႆႈငိၼ်းၸိူင်ႉၼင်ႇၼၼ်ၵေႃႈ ၸင်ႇလႆႈၸႂ်လမ်ၼႃႇ မိူဝ်ႈလႆႈငိၼ်းဝႃႈ ဢၼ်ပဵၼ်ၼၵႃးၼႆႉ မီးဢမ်းၼၢတ်ႈၶိုၼ်ႈမႃးဢုပ်ႉပိူင်ႇလႆႈတီႈၼိူဝ်မိူင်းၵူၼ်း။ ၵွပ်ႈပိူဝ်ႈဝႃႈ ၼၵႃးၼႆႉ ပဵၼ်တူဝ်သတ်းဢွၼ်ႇၵၢၼ်းဢၼ်ၼိုင်ႈၵူၺ်း ဢမ်ႇမီးပုၼ်ႈၽွၼ်းဢီႈသင် တႃႇတေမႃးဢုပ်ႉပိူင်ႇလႆႈၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈသုရဢုထူၵ်းၵေႃႈ ၸင်ႇလႆႈလၢၵ်ႈဢဝ်လၢပ်ႇၵႄႈၶႅၼ်ႇမၼ်းဢွၵ်ႇမႃးသေ ၸင်ႇလႆႈၼႄဢဵၼ်ႁႅင်း ၼင်ႇႁိုဝ်တေၶတ်းတႃၸဝ်ႈၶုၼ်ၼၵႃးၼၼ်ႉ။ လႄႈ မိူဝ်ႈၽွင်းဢၼ်ၸဝ်ႈၶုၼ်ၼၵႃး ထၼမုၼ်ၼၵ်ႉ လႆႈႁၼ်ၸိူင်ႉၼင်ႇၼၼ်ၵေႃႈ ၸင်ႇလႆႈၸႂ်လမ်ၼႃႇ ၵွပ်ႈပိူဝ်ႈဝႃႈ လႆႈႁၼ်ၵူၼ်းဢမ်ႇသၢင်ႈၵိၼ်မၼ်းသေ ႁတ်းမႃးၼႄၼမ်ႉၵတ်ႉယူႇတီႈႁိမ်းၽင်ႇမၼ်းၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ်ၼၵႃး ထၼမုၼ်ၼၵ်ႉၵေႃႈ ၸင်ႇလႆႈၽုတ်းၶိုၼ်ႈမႃးသေ လၢႆႈႁၢင်ႈပဵၼ်ၵူၼ်းယဝ်ႉ ၸင်ႇလႆႈၶဝ်ႈမႃးၶေႉၶဵင်ႇၵၼ်တင်း ၸဝ်ႈသုရဢုထူၵ်းသေ လႄႈ ပၢင်တိုၵ်းၶႃတင်းသွင်ၵေႃႈ ၸင်ႇလႆႈၶေႉၶဵင်ႇၵၼ်ယူႇတင်းႁိုင် တႄႇထိုင်ၵၢင်ၼႂ် တေႃႇထိုင်ၵၢင်ၶမ်ႈသေ လႄႈ ၵမ်းၼၼ်ႉၵေႃႈ တင်းသွင်ၵေႃႈ ဢမ်ႇႁူႉၽၢႆႇပေႉၽၢႆႇသုမ်းသေ ဢၼ်ပဵၼ်ၸဝ်ႈသုရဢုထူၵ်းၵေႃႈ ၸင်ႇလႆႈပွၵ်ႈမိူဝ်းၶိုၼ်း။ ၵူၺ်းၵႃႈ ဢၼ်ပဵၼ်ထၼမုၼ်ၼၵ်ႉၼႆႉ ဢမ်ႇယွမ်းသုမ်းလႃးလႃး ၵွပ်ႈပိူဝ်ႈဝႃႈ မီးၸႂ်ဢၼ်ၶႂ်ႈတွပ်ႇတႅၼ်းဝႆႉယူႇသေ မၼ်းၵေႃႈ ၸင်ႇလႆႈႁွင်ႉဢဝ်ၵူၼ်းမၼ်းသေ မႃးၸွမ်းႁွႆးတိၼ် သိုၵ်းႁၢၼ်ၸဝ်ႈသုရဢုထူၵ်းသေ ၼင်ႇႁိုဝ်တေလမ်းၸွမ်းလႆႈ။ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ်ၼၵႃး ထၼမုၼ်ၼၵ်ႉၵေႃႈ ၸင်ႇလႆႈသင်ႇႁႂ်ႈသိုၵ်းႁၢၼ်လႄႈၵူၼ်းမၼ်း လၢႆႈႁၢင်ႈပဵၼ်ၽၢၼ်း လႄႈ ပဵၼ်ၽၢၼ်းဢၼ်ပဵၼ်သီၶၢဝ် လႄႈ ဢွၼ်ၵၼ်ၶဝ်ႈမိူဝ်းၵႂႃႇတီႈၼႂ်းဝၢၼ်ႈမိူင်းသေ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၽၢၼ်းၽိူၵ်ႇၸိူဝ်းၼႆႉၵေႃႈ ၸင်ႇလႆႈဢွၼ်ၵၼ်လႅၼ်ႈၶဝ်ႈၵႂႃႇတီႈၼႂ်းမိူင်း။ မိူဝ်ႈဢၼ်ၵူၼ်းၸိူဝ်းၼႆႉလႆႈႁၼ်ၵေႃႈ ၸင်ႇလႆႈဢွၼ်ၵၼ်ၵႂႃႇတၢင်ႇလဝ်ႈထိုင် တီႈၸဝ်ႈၼိူဝ်ႁူဝ်သုရဢုထုၵ်ႉသေ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ်သုရဢုထုၵ်ႉၵေႃႈ သင်ႇႁႂ်ႈ ႁွင်ႉဢဝ်မူးသိူဝ်းတင်းမူတ်း တီႈၼႂ်းမိူင်းၼၼ်ႉ ၵႂႃႇလိုပ်ႈလမ်းဢဝ်ၽၢၼ်းလိပ်းၸိူဝ်းၼၼ်ႉမႃး။ သင်ၸိူင်ႉဝႃႈ ဢမ်ႇလႆႈတူဝ်လိပ်းၵေႃႈ ဢဝ်တူဝ်တၢႆမႃးၵေႃႈ ဢမ်ႇပဵၼ်သင်ၼႆသေ မိူဝ်ႈဢၼ်ၽၢၼ်းမူးသိူဝ်းၶဝ်လႆႈငိၼ်းၵေႃႈ ၸင်ႇလႆႈဢွၼ်ၵၼ် ႁွင်ႉၵၼ်သေ ပုၼ်ႈတႃႇတေၵႂႃႇလိုပ်ႈလမ်း ဢၼ်ပဵၼ်ၽၢၼ်းၽိူၵ်ႇၸိူဝ်းၼႆႉ။ ၵူၺ်းၵႃႈ ၽၢၼ်းၸိူဝ်းၼႆႉၵေႃႈ မိူဝ်ႈလႆႈႁၼ်မူးသိူဝ်းၶဝ်မႃးၼမ်ၼႃႇသေ ၸင်ႇလႆႈဢွၼ်ၵၼ်လႅၼ်ႈပၢႆႈၵႂႃႇပႅတ်ႈမူတ်း လိူဝ်ဝႆႉပဵၼ် ဢၼ်ပဵၼ်ၸဝ်ႈၶုၼ်ၼၵႃး ထၼမုၼ်းၼၵ်ႉၼၼ်ႉၵူၺ်း တိုၵ်ႉၸုၵ်းသေၵိၼ်ယိူဝ်ႈယူႇ ႁဵတ်းၸိူင်ႉၼၼ်ၵူၺ်း။ လႄႈ မိူဝ်ႈယၢမ်းၼင်ႇၼၼ် ဢၼ်ပဵၼ်မူးသိူဝ်းၶဝ်လႆႈႁၼ်ၵေႃႈ ၸင်ႇလႆႈဢွၼ်ၵၼ်လိုပ်ႈလမ်းၵမ်းလဵဝ်။ ၵူၺ်းၵႃႈဝႃႈ ဢၼ်ပဵၼ်ၸဝ်ႈၶုၼ်ၼၵႃး ထၼမုၼ်းၼၵ်ႉၼၼ်ႉၵေႃႈ ၸင်ႇလႆႈၸႂ်ႉဢဵၼ်ႁႅင်းမၼ်းသေ ပၢႆႈလွတ်ႈဢွၵ်ႇမႃး တီႈၼႂ်းၵႄႈမူးသိူဝ်းၸိူဝ်းၼၼ်ႉသေ မိူဝ်ႈယၢမ်းၼင်ႇၼၼ် ဢၼ်ပဵၼ်မူးသိူဝ်းၸိူဝ်းၼႆႉၵေႃႈ ဢမ်ႇပႆႇယွမ်းသုမ်းလႃးလႃး ၸင်ႇလႆႈဢွၼ်ၵၼ်လိုပ်ႈလမ်း ဢၼ်ပဵၼ်ၽၢၼ်းၽိူၵ်ႇတူဝ်ၼႆႉမႃးယူႇတိၵ်းတိၵ်းသေ လႄႈ မိူဝ်ႈၽွင်းဢၼ်မႃးၵႆၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ်ၼၵႃးၵေႃႈ ၸင်ႇလႆႈႁဵတ်းၵႅင်ႈ ၶႃၶတ်းသေ ပႆလွႆးလွႆး။ ၼႂ်းၶၢဝ်းယၢမ်းၼၼ်ႉၵေႃႈ ၸင်ႇလႆႈမီးမူးသိူဝ်းၵေႃႉၼိုင်ႈ ဢဝ်ပိုၼ်ၵၢင်ႇဢၼ်မီးၵႂၢင်ႈၼၼ်ႉ ပိုတ်းသႂ်ႇၽၢၼ်းၽိူၵ်ႇတူဝ်ၼႆႉသေ ထိုင်တီႈႁဵတ်းႁႂ်ႈၽၢၼ်းတူဝ်ၼႆႉ လႆႈသဵင်ႈၸႂ်တၢႆၵႂႃႇတီႈၼၼ်ႈသေ မိူဝ်ႈယၢမ်းဢၼ်ၽၢၼ်းတူဝ်ၼႆႉ လႆႈသဵင်ႈၸႂ်တၢႆၵႂႃႇယဝ်ႉၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ်ၼၵႃး ထၼမုၼ်းၼၵ်ႉၵေႃႈ ၸင်ႇလႆႈဢွၵ်ႇမႃးတီႈၼႂ်းၶၢပ်ႈၽၢၼ်းၼႆႉသေ ပၼ်ႁႂ်ႈဢၼ်ပဵၼ်မူးသိူဝ်းၶဝ် ႁၢမ်ဢဝ်ဢၼ်ပဵၼ်ၽၢၼ်းတူဝ်ၼႆႉမိူဝ်း ပုၼ်ႈတႃႇတေမိူဝ်းသၢၵ်ႈပၼ်ၸဝ်ႈၶုၼ်ႁေႃၶမ်း။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ်ၼၵႃး ထၼမုၼ်းၼၵ်ႉၵေႃႈ ၸင်ႇလႆႈမုၼ်းပဝ်ႇ ႁဵတ်းႁႂ်ႈၽၢၼ်းတူဝ်ၼႆႉ တူဝ်ယႂ်ႇၶိုၼ်ႈမႃးတိၵ်းတိၵ်းသေ မိူဝ်ႈယၢမ်းၼင်ႇၼၼ် ဢၼ်ပဵၼ်မူးသိူဝ်းၶဝ်ၸိူဝ်းၼႆႉၵေႃႈ ယုၵ်ႉဢမ်ႇပေႉလႆႈယဝ်ႉလႄႈ ၸင်ႇလႆႈဢွၼ်ၵၼ်ဢဝ်ၸိူၵ်ႈမႃးမတ်ႉ ဢၼ်ပဵၼ်ၽၢၼ်းတူဝ်ယႂ်ႇလူင်ၼႆႉသေ ဢွၼ်ၵၼ်လၢၵ်ႈ ပုၼ်ႈတႃႇတေလၢၵ်ႈမိူဝ်း လႄႈ ၼႂ်းသဵၼ်ႈတၢင်းၼၼ်ႉၵေႃႈ ၸင်ႇလႆႈယဵၼ်းပဵၼ်ႁွင်ႈလူင်ဝႆႉသေ လႄႈ မူးသိူဝ်းၸိူဝ်းၼႆႉၵေႃႈ ၵွပ်ႈပိူဝ်ႈဝႃႈ ႁိူဝ်ႉမွႆႈၼႃႇယဝ်ႉသေ ဢမ်ႇၸၢင်ႈမိူဝ်းႁွတ်ႈထိုင်တီႈဝၢၼ်ႈမိူင်းလႆႈ ၸင်ႇလႆႈသူင်ႇၵူၼ်းမိူဝ်းတၢင်ႇလၢဝ်ႈထိုင်တီႈၸဝ်ႈၶုၼ်ႁေႃၶမ်း။ လႄႈ မိူဝ်ႈဢၼ်ၸဝ်ႈၶုၼ်ႁေႃၶမ်း သုရဢုထုၵ်ႉ ၸိူင်ႉလႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈၸူမ်းသိူဝ်းၼႃႇ သင်ႇႁႂ်ႈမူးသိူဝ်းၶဝ် ၵႂႃႇထိုဝ်ဢဝ်ၼိူဝ်ႉမၼ်းမႃးသေ ၸႅၵ်ႇပၼ်ၵူၼ်းဝၢၼ်ႈၵူၼ်းမိူင်း။ ၵႅၼ်ႇလီဢၢမ်းတႄႉတႄႉ ၽၢၼ်းဢွၼ်ႇတူဝ်ၼိုင်ႈသေ ၸႅၵ်ႇပၼ်သမ်ႉပေႃးၸေးၵၼ်ၵႂႃႇတင်းမိူင်းသေ လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်း လႆႈငိၼ်းၶေႃႈသင်ႇဝႃႈ ႁႂ်ႈမႃးဢဝ်ၼိူဝ်ႉၽၢၼ်းတီႈၼႂ်းမိူင်းၼႆၵေႃႈ ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢွၼ်ၵၼ်မႃးဢဝ်ၼိူဝ်ႉၽၢၼ်းၸိူဝ်းၼႆႉမိူဝ်းၵိၼ်။ ၵူၺ်းၵႃႈ ၼိူဝ်ႉၽၢၼ်းတူဝ်ၼႆႉ လႆႈမိူဝ်းၵေႃႉၵွၼ်ႈဢွၼ်ႇၵူၺ်းၵေႃႈ ပေႃးဝႃႈမိူဝ်းထိုဝ်ၼႆ ၵိၼ်သမ်ႉပေႃးဢမ်ႇသဵင်ႈ ပေႃးၵုမ်ႇပဵၼ်တႃႇလၢႆဝၼ်းသေ တႄႉသမ်ႉဝႃႈ တေမီးလွင်ႈပႅၵ်ႇပိူင်ႈယူႇသေတႃႉၵေႃႈ ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်း ၵွပ်ႈပိူဝ်ႈဝႃႈ လႆႈၵိၼ်တူၺ်းဢရသႃႇၼိူဝ်ႉၽၢၼ်းပွၵ်ႈၼႆႉဝႃႈၼႃႇသေ ထိုင်တီႈလိုမ်းပႅတ်ႈလွင်ႈဢၼ်ထၢင်ႇပိူင်ႈဝႆႉယူႇတီႈၼႂ်းၸႂ်ၼၼ်ႉသေ ဢွၼ်ၵၼ်ၸူမ်းသိူဝ်းၵိၼ်ၼိူဝ်ႉၽၢၼ်းၼၼ်ႉယူႇ။ တေႃႈတႄႉဝႃႈ မီးမႄႈမၢႆႈသွင်ၵေႃႉမႄႈလုၵ်ႈၼႆႉၵူၺ်း ဢၼ်ဢမ်ႇၵိၼ်ၼိူဝ်ႉၽၢၼ်းၸိူင်ႉပိူၼ်ႈ ၵွပ်ႈပိူဝ်ႈဝႃႈ ၶႃဢမ်ႇမၵ်ႉၼိူဝ်ႉၼႆသေ မိူဝ်ႈၽွင်းဢၼ်ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ၸူမ်းသိူဝ်းသေၵိၼ်ၼိူဝ်ႉၽၢၼ်းၼၼ်ႉယူႇ ဢၼ်ပဵၼ်ၸဝ်ႈၶုၼ်ၼၵႃး ထၼမုၼ်းၼၵ်ႉၵေႃႈ ၸင်ႇလႆႈႁွင်ႉဢဝ်ဢၼ်ပဵၼ်လုၵ်ႈၼွင်ႉတပႄး လၢႆႈႁၢင်ႈပဵၼ်ၼၵႃးယဝ်ႉ ႁဵတ်းပဵၼ်ၼမ်ႉလူင်သေ ၸင်ႇလႆႈမႃးလုၵ်ႈဢဝ်မိူင်းၼွင်ႁၢၼ်လူင်ၼႆႉတင်းမိူင်းသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ်ႁေႃၶမ်း သုရဢုထုၵ်ႉ တိုၼ်ႇၶိုၼ်ႈမႃးယၢမ်းၵၢင်ၶိုၼ်းၵေႃႈ ၼမ်ႉသမ်ႉပေႃးၶိုၼ်ႈႁွတ်ႈထိုင်တီႈႁၢင်ႈႁေႃ။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ်ၼၵႃး ထၼမုၼ်းၼၵ်ႉၵေႃႈ ၸင်ႇလႆႈၸႂ်ႉၶွၼ်ႇတူင်ႇၼၵႃး မႃးမတ်ႉဢဝ်ဢၼ်ပဵၼ်ၸဝ်ႈၶုၼ်ႁေႃၶမ်းၼႆႉသေ လၢၵ်ႈလူင်းၵႂႃႇ ၼင်ႇႁိုဝ်တေႁဵတ်းႁႂ်ႈမၼ်းလႆႈၸဵပ်းသႅပ်ႇၼၼ်ႉသေ လိုၼ်းသုတ်း ဢၼ်ပဵၼ်ၸဝ်ႈၶုၼ်ႁေႃၶမ်း သုရဢုထုၵ်ႉၵေႃႈ ၵွပ်ႈပိူဝ်ႈယဵၼ်ႉၵၼ်ႈလွင်ႈၸဵပ်းသႅပ်ႇဢမ်ႇလႆႈယဝ်ႉသေ ၸင်ႇလႆႈသဵင်ႈၸႂ်တၢႆၵႂႃႇတီႈႁိမ်းၽင်ႇၼမ်ႉၼၼ်ႉယဝ်ႉ။ လႄႈ ဢၼ်ပဵၼ်ၸဝ်ႈၶုၼ်ႁေႃၶမ်း လႆႈတၢႆၵႂႃႇယဝ်ႉၵေႃႈ ဢၼ်ပဵၼ်သဵၼ်ႈတၢင်းၸဝ်ႈၶုၼ်ၼၵႃးလၢၵ်ႈမၼ်းၵႂႃႇၼၼ်ႉၵေႃႈ ၸင်ႇလႆႈယဵၼ်းပဵၼ်တၢင်းလူင်ဝႆႉသေ လႄႈ ဝၢႆးၼၼ်ႉၵေႃႈ ဢၼ်ပဵၼ်ၼၵႃးၶဝ်ၵေႃႈ ၸင်ႇလႆႈဢွၼ်ၵၼ်ပွၵ်ႈမိူဝ်းၶိုၼ်း လႄႈ ဝၢႆးသေၵူႈၸိူဝ်ႉၵူႈလွင်ႈယဵၼ်ၵႂႃႇ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးတင်းသွင်ၼႆႉၵေႃႈ ၸင်ႇလႆႈဢွၼ်ၵၼ်လွတ်ႈမႃးသေ ၸင်ႇလႆႈမႃးထိုင်ၸႂ်တီႈၵုၼ်ၼႆႉယဝ်ႉ။ လႄႈ ဢၼ်ပဵၼ်သွင်ပီႈၼွင်ႉၼႆႉၵေႃႈ ၸင်ႇလႆႈဢွၼ်ၵူၼ်းဝၢၼ်ႈၵူၼ်းမိူင်း တီႈဢၼ်ၵိုတ်းလိူဝ်ၼၼ်ႉသေ လႄႈ ၸွႆႈထႅမ်ၸိူဝ်းဢၼ်တိုၵ်ႉတူၵ်းၼမ်ႉဝႆႉယူႇၼၼ်ႉသေ လႄႈ ပုၼ်ႈတႃႇတေဢွၼ်ၵၼ်ဢွၵ်ႇၶၢဝ်းတၢင်းသေ ၵႂႃႇႁႃတီႈသၢင်ႈဝၢၼ်ႈမိူင်းမႂ်ႇထႅင်ႈ။ လႄႈ မိူဝ်ႈဢၼ်ၶဝ်ဢွၵ်ႇၶၢဝ်းတၢင်းမႃးတိၵ်းတိၵ်းၵေႃႈ ၸင်ႇလႆႈမႃးထိုင်ၸႂ်တီႈလွႆ ၼမ်ႉလွတ်ႈသိူင်းသုမ်းသေ လႄႈ ပဵၼ်လႅၼ်လိၼ်တီႈဢၼ်ၵတ်းယဵၼ်။ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးၽိင်ႇၶရၵေႃႈ ၸင်ႇလႆႈတိူင်ႇၵၢဝ်ႇထိုင်ၸဝ်ႈၶုၼ်ၽီ လႄႈ ၸဝ်ႈပႂ်ႉၼမ်ႉပႂ်ႉလိၼ်တီႈၼႆႈ ပုၼ်ႈတႃႇတေယွၼ်းတႄႇတင်ႈမိူင်းမႂ်ႇသေ ယွၼ်းႁႂ်ႈဢၼ်ပဵၼ်ၸဝ်ႈၼမ်ႉၸဝ်ႈလိၼ် ၸွႆႈၵုမ်းပၼ်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈယူႇၸွမ်းလွင်ႈသိူဝ်းသႃႇလႄႈၵတ်းယဵၼ်။ လႄႈ မိူဝ်ႈၽွင်းဢၼ်ၸဝ်ႈၸၢႆးၽိင်ႇၶရႃႉ လၢတ်ႈၸိူင်ႉၼၼ်သုတ်းယဝ်ႉၵေႃႈ ၸင်ႇလႆႈမီးၸဝ်ႈၶုၼ်ၼၵႃး ဢၼ်မီးၵဵတ်းသီၶမ်း ဢၼ်မီးၸိုဝ်ႈဝႃႈ သုဝၼ်ႇၼ ၵွပ်ႈပိူဝ်ႈပဵၼ်ၵူၼ်းတူၺ်းထိုင်လုမ်းလႃးၶုၼ်တီႈၼႆႈဝႆႉသေ လႄႈ ၵမ်းၼၼ်ႉၵေႃႈ ၸင်ႇလႆႈဢဝ်ဢၼ်ပဵၼ်ၼမ်ႉတဝ်ႈသီၶမ်း ဢၼ်ပဵၼ်ၼမ်ႉႁွမ်ၼၼ်ႉ မႃးႁူတ်းတွင်ႇပၼ် တီႈတူဝ်ၸဝ်ႈၸၢႆးၽိင်ႇၶရႃႉသေ ယုၵ်ႉယွင်ႈဢၼ်ပဵၼ်ၸဝ်ႈၸၢႆးၽိင်ႇၶရႃႉၼႆႉ ႁႂ်ႈပဵၼ်ၽူႈဢုပ်ႉပိူင်ႇ ဢွၼ်ႁူဝ်ၵူၼ်းဝၢၼ်ႈၵူၼ်းမိူင်း လႄႈ ပုၼ်ႈတႃႇတေပုၵ်းတင်ႈမိူင်းၼွင်ႁၢၼ်လူင်မႂ်ႇ လႄႈ ဢၼ်ပဵၼ်ၸဝ်ႈၶုၼ်ၼၵႃးၵေႃႈ ၸႂ်ႉဢဵၼ်ႁႅင်းသေ သၢင်ႈဝၢၼ်ႈမိူင်းဢၼ်ႁၢင်ႈလီၶိုၼ်ႈမႃး။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးၶမ်းလႅင်ၵေႃႈ ၵွပ်ႈပိူဝ်ႈဝႃႈ ဢၼ်ပဵၼ်ဝၢၼ်ႈမိူင်းၼွင်ႁၢၼ်တႂ်ႈၼၼ်ႉ လူဝ်ႇၸဝ်ႈၶုၼ်ႁေႃၶမ်းဢုပ်ႉပိူင်ႇၼႆသေ ၸင်ႇလႆႈမႃးပၢင်းဢဝ်မၼ်းၵႂႃႇပဵၼ်ၸဝ်ႈၶုၼ်ႁေႃၶမ်း ၶိုၼ်ႈဢုပ်ႉပိူင်ႇဝၢၼ်ႈမိူင်းၼွင်ႁၢၼ်တႂ်ႈသေ လႄႈ တႄႇဢဝ်မိူဝ်ႈၼၼ်ႉမႃး ဢၼ်ပဵၼ်တင်းသွင်မိူင်းၼႆႉၵေႃႈ ၸင်ႇလႆႈယဵၼ်းပဵၼ်မိူင်းပီႈမိူင်းၼွင်ႉၵၼ်မႃး တေႃႇထိုင်ႁၢၼ်ႉယၢမ်းမိူဝ်ႈလဵဝ်ၼႆႉယူႇယဝ်ႉ။ လႄႈ ၼႆႉၵေႃႈပဵၼ်ဢပုမ်ႇၶွင်ၽၢၼ်းတွၼ်ႉ တီႈၶႃႈလႆႈဢဝ်မႃးပိၼ်ႇသေ ၶႆႈၼႄၽူႈပၼ်ႁႅင်းႁဝ်းၶဝ် ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သင်ၸိူင်ႉၶႃႈဢဝ်ပိၼ်ႇၶႆႈၵႂႃႇသေ မီးတီႈၽိတ်းတီႈပိူင်ႈ လႄႈ မီးတီႈတူၵ်းႁူင်တူၵ်းႁၢႆၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်ႉပၼ်ၶႃႈ ယႂ်ႇၼမ်သေၵမ်းၶႃႈၵူႈၵေႃႉ။ ထူပ်းၵၼ်ၼႂ်းဢပုမ်ႇမႂ်ႇတၢင်းၼႃႈၶႃႈ။ ၽူႈပိၼ်ႇၶႆႈဢပုမ်ႇ ၶႃႈႁဝ်း ၸၢႆးၼၼ်ႇတႃႇ ဝၢၼ်ႈၸိင်းၶႃႈဢေႃႈ။ မႂ်ႇသုင်ၶႃႈ။